မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ်။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄလွင်ႈၶႃႈႁဵတ်းႁိုဝ်ယူႇသဝ်း လိူၼ်မၢႆၼိုင်ႈၶႃႈ။ တႃႇတေမႃးၵႃႈၼႆႉတႃႉၼႆႉ ၶႃႈလႆႈႁဵတ်းလွင်ႈတႅပ်းတတ်းမႃးတင်းၼမ်။ ပဵၼ်ၵူၼ်းမိူင်းမၢၼ်ႈႁေ ပဵၼ်တႆးၵေႃႉၼိုင်ႈၼႆႉ မီးလွင်ႈယၢပ်ႇတင်းၼမ်ၶႃႈ။ ယဝ်ႉၽႅဝ်မႃးၵေႃႈ တႃမုင်ႈဢၼ်မႂ်ႇၵေႃႈမီး ယႃႇတီႇဢုတု ဢူႈဢႄ ၵူၼ်းမိူင်းဢႄ ၽိင်ႈထုင်း တၢင်းၵိၼ် လႄႈ လၢႆးယူႇသဝ်းၼႆႉ ပႅၵ်ႇပိူင်ႈတင်းႁဝ်းတႄႉတႄႉယဝ်ႉၶႃႈ။ မႃး ၶႃႈတေတႄႇယဝ်ႉၶႃႈၼေႃႈ။ မိူဝ်ႈၶႃႈၽႅဝ်မႃးၼၼ်ႉ ၶႃႈတိုၵ်ႉတွင်းလီဝႃႈ ၶႃႈၸေႃႇသိူဝ်းလႄႈ ၶႃႈၸႂ်တႄႇတဵၼ်းလီၼႃႇ။ ၵူႈၸိူဝ်ႉၵူႈလွင်ႈၵေႃႈ ပႅၵ်ႇပိူင်ႈလီ။ ပၢင်ႁိူဝ်းဝိၼ်ၵေႃႈ ၵႂၢင်ႈလီ။ ၶႃႈလႆႈႁႃတၢင်းၶႃႈ တႃႇတေၽႅဝ်တီႈဢၼ်ၶႃႈတေၽႅဝ်ၼၼ်ႉ။ ၶႃႈတေလႆႈၼႄသင်ၵေႃႈ ၶႃႈလႆႈႁဵတ်းဢဝ်ႁင်းၵူၺ်း။ တေႁဵတ်းႁိုဝ် လႆႈၶႂၢင်ႉယူႇသဝ်းတီႈၵႃႈၼႆႉတႃႉၵေႃႈ ၶႃႈလႆႈႁႃလၢႆးတၢင်းဢႄ ထၢမ်ပိူၼ်ႈ ထၢမ်ၵေႃႉၼႆႉ ထၢမ်ၵေႃႉၼၼ်ႉ ၼႄ လႆႈမႃးၵူၺ်းၶႃႈ။ ၶၢဝ်းၼၼ်ႉ ၶႃႈႁူႉတူဝ်လီဝႃႈ တႄႇတေႃႈလဵဝ်ၵႂႃႇၼၼ်ႉ ၶႃႈလူဝ်ႇႁဵတ်းဢဝ်ႁင်းၵူၺ်းၵူႈလွင်ႈယဝ်ႉ။ ဢမ်ႇမီးၽႂ်တေမႃးၸွႆႈၶႃႈလႄႈ ဢမ်ႇမီးၽႂ်တေမႃးၸွႆႈၶႃႈၶႃႈၼႃႇ။ မီးၶႃႈႁင်းၵူၺ်းၵူၺ်း။ ဢွၼ်တၢင်းသုတ်း ၶႃႈတေမႃးလၢတ်ႈၼႄလွင်ႈၵႃႈၸႂ်ႉၸၢႆႇတႃႇယူႇသဝ်းၶႃႈၼေႃႈ။ လွင်ႈဢၼ်မႃးယူႇတီႈၼႆႈၼႆႉ ပိူင်လူင်မၼ်းတႄႉ ပဵၼ်ၵႃႈၸႂ်ႉၸၢႆႇယဝ်ႉၶႃႈၼႃႇ။ ၵွပ်ႈဝႃႈၽႅဝ်မႃးယဝ်ႉၼႆ တီႈဢွၼ်တၢင်းသုတ်းၼႆႉ ႁဝ်းလူဝ်ႇလႆႈဝူၼ်ႉ တီႈဢၼ်တီႈႁဝ်းယူႇသဝ်းၼၼ်ႉၶႃႈၼႃႇ။ မိူဝ်ႈၶႃႈပႆႇမႃးၼၼ်ႉ ၶႃႈဢွၼ်တၢင်းသုတ်း ၶႃႈႁႃတီႈယူႇသဝ်း တႃႇတေႁႂ်ႈမၼ်းၸမ် ၶေႃႇလဵတ်ႉ ႁူင်းႁဵၼ်းဢၼ်ၶႃႈယူႇၼၼ်ႉၶႃႈၼေႃႈ။ ၵႃႈယူႇသဝ်းၼႆႉၵေႃႈ 1 လိူၼ်ၼႆႉ တေယွၵ်ႇမွၵ်ႈ 900 ၵႃႇၼေႇတႃႇတေႃႇလႃႇ။ ငိုၼ်းမၢၼ်ႈၼႆႉၵေႃႈ ယွၵ်ႇမွၵ်ႈ 28 သႅၼ် ၸမ်ၸမ် 30 သႅၼ်ယဝ်ႉၶႃႈၼေႃႈ။ ၵူၺ်းၼႃႇ ၶႃႈတေလႆႈဢဝ်ဝႆႉတႃႇ 4 လိူၼ် လႆႈပၼ်ဝႆႉ လိူၼ်မၢႆၼိုင်ႈလႄႈ လိူၼ်လိုၼ်းသုတ်းၼၼ်ႉၶႃႈ။ တင်းမူတ်းမူတ်းတႄႉ ယွၵ်ႇတႃႇ 1800 ၵႃႇၼေႇတႃႇတေႃႇလႃႇၶႃႈၼေႃႈ။ လိူၼ်ၼႂ်းၵၢင်ၼႆႉတႄႉ လႆႈပၼ်ဢဝ် ဝၼ်းဢၼ်ၽႅဝ်မႃးၼၼ်ႉၵူၺ်းၶႃႈ။ ယဝ်ႉၶႃႈလႆႈသိုဝ်ႉၶူဝ်း တႃႇၼႂ်းၶၢၼ်းၶႃႈၼေႃႈ။ မိူၼ်ဝႃႈ သိုဝ်ႉပုင်းဝႃႈ ၸိူဝ်းၼႆႉ သင်ဝႃႈ ၸိူဝ်းၼႆႉ သပျႃႇဝႃႈ သပျႃႇသၵ်ႉၶူဝ်းဝႃႈ သပျႃႇဢၢပ်ႇၼမ်ႉဝႃႈ ၼမ်ႉမၼ်းၵိၼ်ဝႃႈ ၶဝ်ႈသၢၼ် မီႇၵီႇ မေႃႈၶဝ်ႈ လႄႈ ၶူဝ်းတႃႇၸႂ်ႉၼႂ်းႁူင်းႁဵၼ်းၶႃႈၼေႃႈ။ တင်းမူတ်းၼႆႉၵေႃႈ ယဝ်ႉမွၵ်ႈႁိုဝ် 500 ၵႃႇၼေႇတႃႇတေႃႇလႃႇ ပၢႆၼၼ်ႉၶႃႈၼႃႇ။ ယဝ်ႉၶႃႈၶိုၼ်းသိုဝ်ႉၶူဝ်းတႃႇတူဝ်ၸဝ်ႈၵဝ်ႇၶႃႈၼႃႇ။ မိူၼ်ဝႃႈ သိူဝ်ႈၶူဝ်း ထူင်ပႃး လႄႈ သၢႆသၢင်းၾူင်း ၸိူဝ်းၼႆႉ ၼႆႉၵေႃႈ ယဝ်ႉမွၵ်ႈ 500 ပၢႆၵူၺ်းၵဝ်ႇၶႃႈ။ တင်းမူတ်းၼႆႉၵေႃႈ ယဝ်ႉမွၵ်ႈ 1000 ပၢႆ။ ငိုၼ်းမၢၼ်ႈၼႆႉတႄႉ ပဵၼ်ဝႃႈ 30 သႅၼ်ပၢႆပၢႆၶႃႈၼေႃႈ။ ပေႃးဝႃႈမႃးလေႃးၵၼ်ၼႆ ၵႃႈၶၢၼ်းလႄႈ ၵႃႈဢၼ်ၸႂ်ႉၸၢႆႇၵၼ်ၼႆႉ ၶႃႈၼႆႉၵေႃႈ ယဝ်ႉမွၵ်ႈ 2800 ပၢႆၶႃႈၼႃႇ။ ထႅင်ႈလွင်ႈၼႆႉၵေႃႈ တေပဵၼ်လွင်ႈယူႇသဝ်း။ လွင်ႈယူႇသဝ်းတီႈၼႆႈ ပႅၵ်ႇပိူင်ႈတင်းႁဝ်း ၼမ်ၼမ်တႄႉဝႃႈ။ ၶႃႈႁဝ်းၽႅဝ်မႃးၵေႃႈ လၢႆးယူႇလၢႆးၵိၼ်ပိူၼ်ႈၼႆႉ ဢမ်ႇမိူၼ်တင်းႁဝ်းသေဢိတ်း။ ပိူၼ်ႈၼႆႉ ဢမ်ႇၵိၼ်ၶဝ်ႈၵူႈတႃၶႃႈၼေႃႈ။ ၶႃႈၵေႃႈလႆႈႁႃၽၵ်း တႃႇတေႁဵတ်းၽၵ်းတႆး။ ၶႃႈၵူၺ်းမၵ်ႉၽၵ်းတႆးၵူၺ်းၶႃႈၼႃႇၼေႃႈ။ ၽၵ်းတႆးၼႆႉ ဝၢၼ်လီၼႃႇ။ ၵွပ်ႈဝႃႈ ၶႃႈၵေႃႈပဵၼ်တႆးၵေႃႉၼိုင်ႈၼႆ ၶႃႈၵေႃႈမၵ်ႉၽၵ်းတႆး။ ထႅင်ႈလွင်ႈၼႆႉၵေႃႈ တေပဵၼ်ဝႃႈ လွင်ႈလၢႆးၶီႇပၢတ်ႉသ်ၵႃး။ လၢႆးၶီႇပၢတ်ႉသ်ၵႃးၼႆႉ လူဝ်ႇလႆႈမီးၶၢတ်ႉဢၼ်ၼိုင်ႈ။ ၶၢတ်ႉၸိူင်ႉၼႆ ၶၢတ်ႉၼႆႉၵေႃႈ တေမိူၼ်ပၢၼ်ႇၵၢတ်ႉႁဝ်းၵူၺ်းၶႃႈ။ ႁဝ်းသႂ်ႇငိုၼ်း ငိုၼ်းၼႆႉၵူၺ်းၼႃႇ သမ်ႉပဵၼ်တႃႇၸၢႆႇၼိူဝ်ပၢတ်ႉသ်ၵႃးၵူၺ်း။ ၶီႇပၢတ်ႉသ်ၵႃးၼိုင်ႈပွၵ်ႈၼႆႉ တေယွၼ်းမွၵ်ႈ 3.3 ၵႃႇၼေႇတႃႇတေႃႇလႃႇၶႃႈၼေႃႈ။ ၶၢဝ်းတၢင်း 2 ၸူဝ်ႈမူင်း 2 ၼၢႆႇၼႆႉ ႁဝ်းၶီႇပၢတ်ႉသ်ၵႃး ၶႂ်ႈၶီႇၵႂႃႇလႂ် ၶီႇမႃးလႂ် တေယွၼ်း 3.3 ၵႃႇၼေႇတႃႇတေႃႇလႃႇၵူၺ်းၶႃႈ။ တႃႇၶႃႈတႄႉ ယူႇၵႂႃႇယူႇမႃး ၵူႈဝၼ်းၼႆႉၵေႃႈ ႁၢမ်းမိုတ်ႈမႃးလွႆးလွႆးယဝ်ႉၶႃႈၼေႃႈ။ ယဝ်ႉၶႃႈၵေႃႈ မီးတႆးၵေႃႉမႃးၵေႃႉၼိုင်ႈ တီႈႁူင်းႁဵၼ်းၶႃႈၼေႃႈ။ ထႅင်ႈလွင်ႈတႄႉၵေႃႈ ပဵၼ်လွင်ႈၸႂ်ထိုင်ႁိူၼ်း။ ၶႃႈၽႅဝ်မႃး တေမီး 1 လိူၼ်ယဝ်ႉလႄႈ ၶႃႈၵေႃႈယူႇႁင်းၵူၺ်းၵေႃႈပႃး လႄႈ ၶႃႈၵေႃႈ ၸႂ်ထိုင်လွင်ႈဢုၼ်ႇၸႂ် ဢၼ်တီႈႁိူၼ်းပၼ်ၼၼ်ႉၶႃႈၼေႃႈ။ ဢၼ်ၶႃႈလႆႈၶုႆးႁၼ်တႄႉၵေႃႈ ၸႂ်ဢၼ်လႆႈယူႇယၢၼ်ၵႆတင်းၵူၼ်းႁိူၼ်းပီႈၼွင်ႉ လႄႈ ၵူၼ်းၸိူဝ်းၶႃႈႁၵ်ႉၼၼ်ႉၶႃႈၼေႃႈ။ လွင်ႈၶုႆးႁၼ်ၼႆႉၵေႃႈ ယၢပ်ႇၸႂ်တႃႇၶႃႈၵူၺ်းၵေႃႈ ၵူၺ်းၼႃႇ ၶႃႈၵေႃႈလူဝ်ႇလႆႈၶတ်းၸႂ်ယူႇသဝ်းတူၺ်း။ ၵွပ်ႈဝႃႈ ၶႃႈၵေႃႈၵူဝ်ယႂ်ႇယဝ်ႉလႄႈ ၶႃႈၵေႃႈလူဝ်ႇဝူၼ်ႉတႃႇမိူဝ်းၼႃႈၶႃႈ ၶႃႈၼႃႇ။ တႃႇႁႂ်ႈလွင်ႈၸႂ်ထိုင်ၼႆႉ ၸုတ်ႈယွမ်းၼႆႉ ၶႃႈၵေႃႈ ဝီႇတီႇဢူဝ်ႇၶေႃး တေႃႇၵူၼ်းတီႈႁိူၼ်း ၵမ်းၵမ်းယဝ်ႉၶႃႈၼေႃႈ။ ၵူၺ်းၼႃႇ ၶၢဝ်းယၢမ်းႁဝ်းဢမ်ႇမိူၼ်ၵၼ်လႄႈ ဢမ်ႇၸၢင်ႈလၢတ်ႈတင်းဝၼ်းတင်းဝၼ်းၼၼ်ႉၶႃႈၼႃႇ။ ဢၼ်ယၢပ်ႇၼၼ်ႉၵေႃႈ ထႅင်ႈလွင်ႈၵေႃႈ ၶႃႈၵေႃႈႁႃလၢတ်ႈတေႃႇၵူၼ်းတီႈႁူင်းႁဵၼ်းၼၼ်ႉၶႃႈၼႃႇ။ ပေႃးၵႂႃႇတီႈႁူင်းႁဵၼ်းၼိုင်ႈၵမ်းၼႆ ၶႃႈၵေႃႈမီးတႆးၵေႃႉၵေႃႉၼိုင်ႈ ၵႂႃႇလၢတ်ႈတေႃႇမၼ်း ၸႂ်ဢၼ်ၸႂ်ထိုင်ႁိူၼ်းၼႆႉၵေႃႈ ႁမ်ႉၸုတ်ႈယွမ်းၵႂႃႇ ဢမ်ႇႁဵတ်းႁႂ်ႈၶႃႈလႆႈမွင်ၸႂ် ၼႃႈၶိင်ႇဢဝ်ယဝ်ႉၼၼ်ႉၶႃႈၼေႃႈ။ ႁူဝ်ၶေႃႈလိုၼ်းသုတ်းၼႆႉၵေႃႈ တေပဵၼ်ဝႃႈ တွၼ်ႈသွၼ်။ ပေႃးမႃးတူၺ်းၶိုၼ်းၼႆ လိူၼ်ဢွၼ်တၢင်းသုတ်းၶႃႈၼႆႉ သွၼ်ၶႃႈမႃးတင်းၼမ်။ ၶႃႈၵေႃႈမေႃယူႇႁင်းၵူၺ်းမႃး လူၺ်ႈဢမ်ႇပိုင်ႈဢိင်ၽႂ်။ ၶႃႈၵေႃႈမေႃယူႇၸွမ်းၽိင်ႈပိူၼ်ႈမႃးလွႆးလွႆးၼၼ်ႉၶႃႈၼႃႇ။ ပိူင်လူင်မၼ်းတႄႉၵေႃႈ တွၼ်ႈသွၼ်ဢၼ်ၶႃႈလႆႈၼၼ်ႉ ပဵၼ်လွင်ႈယိၼ်းၸႅတ်ႈ။ လွင်ႈယိၼ်းၸႅတ်ႈၼႆႉ ပဵၼ်မႃးမိူဝ်ႈၽွင်းႁဝ်းယဵပ်ႇဢွၵ်ႇၼႂ်းဢုင်ႇၵူၼ်းႁိူၼ်းပီႈၼွင်ႉ ဢၼ်မီးလွင်ႈဢုၼ်ႇၸႂ်ၼၼ်ႉၶႃႈၼႃႇ။ ႁဝ်းၵေႃႈလူဝ်ႇလႆႈတူၺ်းထိုင်တူဝ်ၸဝ်ႈၵဝ်ႇမႃး၊ လူဝ်ႇလႆႈမေႃလုမ်းလႃးတူဝ်ၸဝ်ႈၵဝ်ႇ၊ လူဝ်ႇလႆႈႁႃၵိၼ်ႁင်းၵူၺ်းမႃး၊ လူဝ်ႇလႆႈမေႃမႃးၵူႈၸိူဝ်ႉၵူႈလွင်ႈၼၼ်ႉၶႃႈၼႃႇ။ ၵဵဝ်ႇၵပ်းတင်းလွင်ႈၵေႃႉယႂ်ႇၼၼ်ႉ ႁဝ်းၵေႃႈၵေႃႉယႂ်ႇမႃး ႁဝ်းၵေႃႈလူဝ်ႇမေႃႁဵတ်းၵူႈၸိူဝ်ႉၵူႈလွင်ႈႁင်းၶေႃ၊ လူဝ်ႇလႆႈမေႃတူမ်ႈႁုင်ႁင်းၶေႃ၊ လူဝ်ႇလႆႈမေႃႁႃၵိၼ်ႁင်းၶေႃ၊ လူဝ်ႇလႆႈမေႃႁႃၵႂႃႇတီႈၼိုင်ႈတင်းတီႈၼိုင်ႈႁင်းၶေႃ။ ၵေႃႉယႂ်ႇမႃးလႄႈၵေႃႈ လႆႈႁဵတ်းဢဝ်ႁင်းၶေႃၵူႈဢၼ်ၶႃႈၼႃႇ၊ ဢမ်ႇတၢပ်ႈလူဝ်ႇလႆႈပိုင်ႈဢိင်ၽႂ်ၼၼ်ႉ။ ၼၼ်ႉၵေႃႈပဵၼ်တွၼ်ႈသွၼ်ၶႃႈၼၼ်ႉၶႃႈ။ ၶႃႈၵေႃႈတေတတ်းၶေႃႈၵႂၢမ်းၶႃႈတေႃႈလဵဝ်ယဝ်ႉၶႃႈၼေႃႈ။ လိူၼ်ဢွၼ်တၢင်းသုတ်းၶႃႈၼႆႉ မၼ်းၵေႃႈဢမ်ႇငၢႆႈၶႃႈၼႃႇ။ မၼ်းၵေႃႈပဵၼ်သဵၼ်ႈတၢင်းဢၼ်ၶႃႈတေတႄႇ ႁႂ်ႈၶႃႈတူဝ်ၸဝ်ႈၵဝ်ႇၶႃႈၶိုၼ်ႈယႂ်ႇမႃးၼၼ်ႉ။ ပေႃးဝႃႈပီႈၼွင်ႉႁဝ်းၶဝ်ၶႂ်ႈႁူႉႁဵၼ်းလွင်ႈမႃးၶိုၼ်ႈတီႈၼႆႈ ဢမ်ႇၼၼ်ၵေႃႈ လွင်ႈဢၼ်ဝႃႈတေလႆႈသိုပ်ႇၶိုၼ်ႈႁဵၼ်းတီႈလႂ်ၼႆ မႃးတွင်ႈထၢမ်လႆႈၼႂ်းၶွမ်းမႅၼ်ႉၶႃႈလႆႈၶႃႈၼႃႇ။ ဢမ်ႇၼၼ်ၵေႃႈ မႃးသူင်ႇလိၵ်ႈပၼ်တီႈၼႂ်းသူဝ်ႇသျႄႇမီႇတီႇယႃႇၶႃႈၵေႃႈလႆႈ။ ပေႃးပီႈၼွင်ႉႁဝ်းၶဝ်လႆႈၸႂ်ဢၼ်ၶႃႈထၢႆႇဝီႇတီႇဢူဝ်ႇၼၼ်ႉသေ ယႃႇပေလိုမ်းပၼ် ၾေႃးလူဝ်း လႄႈ လၢႆႉ လႄႈ သပ်ႉသၶရၢႆႉပၼ်ၶႃႈၼႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉႁဝ်းၶဝ် ဢၼ်မႃးထွမ်ႇပၼ် တေႃႇထိုင်လိုၼ်းသုတ်းၼႆႉၶႃႈ။ ဝႆႉႁၼ်ထႅင်ႈၼႂ်းဝီႇတီႇဢူဝ်ႇထႅင်ႈဢၼ်ၼိုင်ႈၶႃႈၼေႃႈ။